မႆႈၽႅဝ်မႃး လူဝ်ႇလႆႈလုမ်းလႃးလုၵ်ႈလၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶႃႈႁူႉၵၼ်ဝႆႉ မွင်သမ်ႉတေထိုင်ထွင်ႇ ၽွင်းသၢႆဝၼ်းပဵင်း မႄႈၼၢင်းႁၵ်ႉၸႂ်ၶဝ်ၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃး ၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶဝ်မႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေႇ သမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ် လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈသပ်းမႆႈၼၢဝ်ဢဝ် ၽွင်းမိူဝ်ႈပႃႇလဝ်ႈ ၵွၼ်းၵုမ်ၽုၵ်ႇသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုပ်ႈမႂ်းတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်းႁႂ်ႈလူမ်းထူၺ်ႈၸႂ်ၶဝ် ဢဝ်မႅၼ်ႈၵွၼ်းၵုမ်ၾႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉၵေႃႈသႅပ်ႇၸဵပ်း ပႅတ်ႈတင်းသွင်ၼႃႇ။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူဝ်ယၢၼ်လမ်းသွင် ပဵၼ်ၵွင်းမိူင်းမေႃႈ ပေႃးတူၺ်းပႄႉမႃးႁၢင်ႈဢမ်ႇပၢင်ႇ ငိုၼ်းၵုမ်းၺေႃးမွင်ဢူၺ်းလွင်ႈ။ ၽွင်းဢၼ်ၼႆႉ ပဵၼ်ဝႆႉၽွင်းမႄႈမႅင်းသၢၵ်ႈယႂ်ႇ ႁႂ်ႈပၼ်ၼမ်ၸွမ်းတပ်ႉၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ မိၼ်တၢၵ်ႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထူင်လွင်ႈၸွမ်း မႃးၶႅပ်းမႃးတႄႇ တပ်ႉသၼႃႇၼႅမ်။ ၶႅမ်ႉမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ၺႃးမႅၼ်ႈၾႆးႁုပ်ႈႁူမ်ႈ မႆႉတၢင်းၵေႃႈ ၵွႆၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉၶွၼ်ႈလွၼ်ႉ။ သင်ဝႃႈၶဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢၼ်ႁိုင်ႁိူၼ်းမႃး မၢင်ၵေႃႈ ပွၵ်ႈပေႃးငဝ်ႈသဵၼ်ႈၸႃး မၢင်ၵၼ်ၵႂႃႇမႃးၼႆႉ ပၢၼ်ၶႆႈသပ်းယွင်ႇ ၵူၺ်းၵေႃႈ လဵဝ်ၼိုင်ႈႁၢင်ႈ ၵေႃႈထေႃႇလႆႈ။ ၼေႃႈ လုၵ်ႈမႄႈႁၵ်ႉၸၢႆး တေႁႂ်ႈလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသင်ႇလူင်းၽၢၵ်ႇယၢၼ်ႁိူၼ်း။ သင်ဝႃႈၵၢၼ်တုၵ်ႉၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယႃႇ တွၼ်ႈတႃႇမႄႈလုၵ်ႈႁၵ်ႉဢွၼ်ႇပီႈ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ပေႃးမၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေၵေႃႈၶၼ်ၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ၊ တေၵေႃႈၶၼ်ၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ။ သူၵေႃႈယဵၼ်ၸႂ်လီလီ သီသႂ်ယၢဝ်းယၢဝ်း ၶၢၼ်ႉၸၢႆးယၢၼ်ၼၢင်းမႃး ပီႈၵႆႇသဵၼ်ႈသႃႇလမ်းလိမ်း ၵဵပ်းသိမ်းလွင်ႈတၢင်းသုၵ်ႉ တၢင်းၵတုၵ်ႉ ၸႂ်သူၵမ်းၼိုင်ႈလူးၵွၼ်ႇ ၵၢၼ်ပီႈတၼ်းယဝ်ႉသွင် ၶိုၼ်းပွၵ်ႈမႃး။ တႃႇလွင်ႈလၢႆးတီႈၸႂ်ၵေႃႈ ၽူႈႁၢင်ႈၼႃႈလၢတ်ႈမႃးၼႆႉ မီးႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႂ်ႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမေးၵေႃႈႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈမိူဝ်ႈၶိင်ႇႁႅင်း သႅင်ပႂ်ႉၼႃႈသူၼႃႈထိင်း မႅတ်ႈၸႂ်ဝႆႉၵိုမ်းၵိုမ်း။ ၶိုၼ်းမႃးသဵမ်ပၢၵ်ႇ လႅမ်လၵ်းသင်လဵၵ်ႉသင်တွင်း ပႂ်ႉမွင်းဝတ်ႉထႃႇသေသေ သင်ဝႃႈႁဝ်းပီႈႁႃလႆႈငိုၼ်းလႆႈၶမ်းယဝ်ႉ ပီႈလႄႇတေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃႈ သူလႄႈႁဝ်းတင်းလုၵ်ႈလၢင်းႁၵ်ႉ ၸမ်ယူႇသဝ်းႁူမ်ႈႁွမ်း ၵေႃႈၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ သႃႇၽႃႇၵႆႇၶဝ်ႈၵၢတ်ႇ တႃမၢတ်ႇၵႆႇၶဝ်ႈသူၼ် သၽႃႇဝဢမ်ႇလႅင်ႈ လၢတ်ႈၵႂၢမ်းႁႅင်းပိုင်ႈၽိင်ႈ သၽေႃးတြႃးဢမ်ႇပွင်ႇ ယိူင်ႈၵူၼ်းယွင်ႈထဵင်ၵၼ် သၽေႃးပရမၢတ်ႈဢမ်ႇႁၼ် ယိူင်ႈတႃတၼ်မွတ်ႇလိပ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ် ပီႈၸေးဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶုၼ်တၢင်ႇၵႃႈမီးၼႂ်းၼႃး ၶုၼ်တၢင်ႇၵႃႈမီးၼႂ်းၼႃး။ ၶုၼ်တၢင်ႇၵႃႈမီးၼႂ်းၼႃး ၶုၼ်တၢင်ႇၵႃႈမီးၼႂ်းၼႃး။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း လီဢဝ်ယူႇဢိူဝ်ႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ဢၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ဢၼ်မႃးယဝ်ႉ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေတႅမ်ႈမႃးၼၼ်ႉ မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၶုၼ်တၢင်ႇၵႃႈမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၶုၼ်တၢင်ႇၵႃႈမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၶုၼ်တၢင်ႇၵႃႈမီးၼႂ်းၼႃး ၶုၼ်တၢင်ႇၵႃႈမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၶုၼ်တၢင်ႇၵႃႈမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၶုၼ်တၢင်ႇၵႃႈမီးၼႂ်းၼႃး။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ ယဝ်ႉ မၢဝ်ႇၼုမ်ႇ ဢမ်ႇယုမ်ႇၵေႃႈ ႁၼ်ႁၼ်မႃးယဝ်ႉ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေတႅမ်ႈမႃးၼၼ်ႉ မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းတၢင်းၵႃႈမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းၵႃႈမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းၵႃႈမီးၼႂ်းၼႃး ၵူၼ်းတၢင်းၵႃႈမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၵူၼ်းတၢင်းၵႃႈမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ်။ ၵူၼ်းတၢင်းၵႃႈမီးၼႂ်းၼႃး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈၼေႃႈ။ ၶႅၼ်းတေႃႈလႆႈပဵၼ်ပုၼ်ႈၼိုင်ႈ တႃႇဝုၼ်ႇပုၼ်ႈၽွၼ်း တေလႆႈပဵၼ်ၶူင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၶမ်းလႆႈတႆႈ ႁႂ်ႈလႆႈပူၼ်ႉတၢင်းတုၵ်ႉၶ ယၢပ်ႇၵိင်ႇယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရ ၼင်ႇႁိုဝ်တေလႆႈမီးပိင်ႇၺႃႇၺၢၼ်ႇ လွင်ႈလေႃးၵီႇယပိင်ႇၺႃႇ လွင်ႈလေႃးၵုတ်ႉတရပိင်ႇၺႃႇ တႃႇပီႈၼွင်ႉတႆး တေလႆႈယုၵ်ႉယွင်ႈ ပိၼ်ႈလၢႆႈ တၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၶဝ်ႈၼႃႇလီႇၵွင်မွင်းယၢမ်းမႃးၵေႃႈ ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ လႆႈယိၼ်းသဵင်ၵွင်သဵင်မွင်းလႄႈ လေႃႇမူၼ်ႈတူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈ သဵၼ်ႈတၢင်းၵႃး မီးၼႂ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ယႃႇၸီႇဢူႉၸူႉ လိၼ်ၼမ်ႉလူမ်းၾႆး ထၢတ်ႈတင်းသီႇ ၼင်ႇႁိုဝ်မၼ်းတေၽဵင်ႇပဵင်းၵၼ် ၵူၼ်းႁဝ်းၵေႃႈ လူဝ်ႇမေႃၼပ်ႉယမ် လူဝ်ႇမေႃၵူဝ်းၵႂၢႆႇတေႃႇၵၼ် ၽွင်းယၢမ်းတၢၼ်ႇတီႈတေလႆႈဝႆႈ ၸဝ်ႈၼမ်ႉၸဝ်ႈလိၼ် တီႈယူႇတီႈၵိၼ်တီႈသဝ်း ၵူၼ်းႁဝ်းမၼ်းၵဵဝ်ႇလူၺ်ႈၵၼ် မၼ်းသႅင်ႇၵၼ် ဢမ်ႇၸႂ်ႈဝႃႈဢမ်ႇၵဵဝ်ႇလူၺ်ႈၵၼ်။ မိူဝ်ႈတိုၵ်ႉမီးၵိၼ်မီးယမ်ႉ ပဵၼ်ဝူဝ်းလိုမ်းတိၼ် ႁိၼ်လိုမ်းတႃႈ ၶႃးလိုမ်းၶုၼ် မုၼ်လိုမ်းတၢင်း သၢင်လိုမ်းၵျွင်း မွင်းလိုမ်းၵၢင်ႉ ၸၢင်ႉလိုမ်းပႃ တၵႃႇလိုမ်းသိၼ် ၸႃႉၸိူဝ်းၼႆႉ ပၢၼ်ပဵၼ်ၵူၼ်း တႃႇမီးၵိၼ်မီးယမ်ႉ မီးၸႂ်ႉမီးၸၢႆႇ တႃႇပုၼ်ႈၵၢပ်ႈပၢၼ်ႁဝ်း လုၵ်ႈလၢင်းလုၵ်ႈလၢၼ် တေယူႇၵႂႃႇမိူဝ်းၼႃႈ တေပဵၼ်ၼင်ႇႁိုဝ် လူဝ်ႇမီးၶေႃႈသပ်းလႅင်း လူဝ်ႇမီးပၵ်းပိူင် ဢေႃးဝႃႇတပၼ်လုၵ်ႈလၢင်းလုၵ်ႈလၢၼ် ၸဝ်ႈဝၢၼ်ႈၸဝ်ႈမိူင်း လူဝ်ႇၵုမ်ႈၵွမ်ႈၼွမ်းဝႆႈ ၸဝ်ႈၼမ်ႉၸဝ်ႈလိၼ် တီႈယူႇတီႈၵိၼ်တီႈသဝ်း ၶိူဝ်းတႆးႁဝ်း ပိူၼ်ႈတၢင်ႇပိူၼ်ႈၵုမ်ႈၵွမ်ႈၼွမ်းဝႆႈၵၼ် လိူၼ်လႂ် လိူၼ်မႂ်ႇ လိူၼ်လွင်ႈ လိူၼ်ၵိၵ်း လိူၼ်ၵူပ်ႉ ၽူႈယႂ်ႇၵူၼ်းလူင်ဢေႃႈ ပီႈၼွင်ႉႁဝ်းၶႃႈ လူဝ်ႇဢွၼ်ႁူဝ်ထူဝ်းတၢင်းၼေႃႈ။ မိူဝ်ႈၼမ်ႉမွင်တီႈမွင်တၢင်း မိူဝ်ႈလဵဝ် ပိူၼ်ႈၵေႃႈပၼ်ၼေႃႈ ပႅတ်ႉသၼႃႇတြႃး မိူဝ်ႈဢိင်သၼ်ႇပေႃႇမႃး ႁဝ်းလႆႈႁၼ်လၢႆလွင်ႈလၢႆမဵဝ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉတီႈယၢမ်ႈၵိၼ်ယၢမ်ႈၸႂ်ႉ ပိူၼ်ႈၵေႃႈပိၵ်ႉပႅတ်ႈယဝ်ႉ။ တီႈလႂ်တီႈမၼ်းတေထွတ်ႈတေမျၢတ်ႈၵႂႃႇၼႃႈ ပိူၼ်ႈၵေႃႈမႃးၽုၺ်ႇပၼ် ႁႂ်ႈတီႈၼၼ်ႈတီႈၼႆႈ ပဵၼ်ၼမ်ႉဢွၵ်ႇမႃးယဝ်ႉ။ ဢၼ်ၼႆႉၵေႃႈ တူၺ်းဢဝ်ၶႃႈ လႆႈႁၼ်ၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ပိူၼ်ႈမီးၸဝ်ႈမီးၶွင် တႃႇပိူၼ်ႈပဵၼ်ၽီပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ် ႁဝ်းၵေႃႈလူဝ်ႇမေႃၼပ်ႉယမ်ၵူဝ်းၵႂၢႆႇ မိူၼ်ၼင်ႇၶိူဝ်းတႆးႁဝ်းၼေႃႈ။ ၸမ်တီႈၶဝ်ဝႃႈမႃး ပိူၼ်ႈၵေႃႈတေ ၽတ်းၵမ်ႇၽဝႃႇ ႁူဝ်ဝၢၼ်ႈ ႁၢင်ဝၢၼ်ႈ ၵၢင်ဝၢၼ်ႈ ၸႃႉၸိူဝ်းၼႆႉ ထိုင်ၽွင်းယၢမ်းလိူၼ်ႁႃႈမႃး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လူဝ်ႇၼပ်ႉယမ် လူဝ်ႇၵူဝ်းၵႂၢႆႇတေႃႇၵၼ် မီးႁၢင်ႈလၢႆလၢႆ ဢမ်ႇပႆႇပွင်ႇၸႅင်ႈလႅင်း ႁူႉယဝ်ႉပွင်ႇၸႅင်ႈလႅင်းယဝ်ႉၼႆၵေႃႈ တေၸွမ်းပဵၼ်တႆးၵေႃႉတႆးသေ ပၼ်ႁႅင်းၸႂ်တေႃႇၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵေႃႈၸွမ်းၵၼ်ၵႂႃႇ ယူႇၸွမ်းၵၼ်ၵႂႃႇ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈဢေႃႈၼေႃႈ။ ဢမ်ႇလႆႈထၢင်ႇလဵၵ်ႉထိုင်လူင် ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ႈၵူမ်ႈတဝ်ႈဢုင် ပိတ်းၽုၼ်ႇမုၵ်ႉလဵၼ်ႈ ပႅတ်ႈလၢႆၵႂႃႇ ယူႇလၢႆၵိၼ်လူင် ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇၸႂ်ႈၼင်ႇၼၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈၼႆႉဢေႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 4 ၶမ်ႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ လိူၼ် 5 ပဵၼ်လိူၼ်ၵိၵ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 5 ပွႆးသွၼ်းၼမ်ႉ ပွႆးသၢင်ႈလွင်း လူဝ်ႇလူဝ်ႇ ပွႆးၵၼ်ႇတေႃးလိူၼ် 5 ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇမီးၽႂ်တူႈတႅၵ်ႇတႅင်ႇၼိူင်း မိူၼ်ပီႈၼွင်ႉတႆးလႆႈ။ ပူႇႁဝ်းၼၢႆးႁဝ်း ၶူႈၵူၼ်းဝူၼ်ႉ ၵေႃႇတင်ႈပုၵ်းတင်ႈဝႆႉ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်း ၵႂႃႇႁဵတ်းၵၢၼ်ႁဵတ်းငၢၼ်း တၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉၶိူဝ်း တၢင်ႇၽႃႇသႃႇသေတႃႉၼႆၵေႃႈ ၼင်ႇႁိုဝ်တေလႆႈမီးၽွင်းယၢမ်းပဵၼ်ႇပွၵ်ႈ မႃးတီႈႁိူၼ်းတီႈယေး တီႈႁိူၼ်း တီႈယူႇတီႈၵိၼ်တီႈသဝ်း တီႈၽင်ႁူၵ်းၽင်ႁႄႈ ပၢၼ်ပဵၼ်ၵူၼ်းႁဝ်း ပွၵ်ႈႁႃပေႃႈႁႃမႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းတေႃႇၵၼ် လိူၼ် 5 ပိူၼ်ႈလႄႇၵၼ်ပဵၼ်ႇပွၵ်ႈ မႃးမူၼ်ႈမႃးပျေႃႇ မႃးၵျေႃႇၼႂ်းပၢၼ်ၵူၼ်းၸွမ်းၵၼ် ၼႆဢေႃႈ။ ၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်း ၶူႈၵူၼ်းဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်းၶႃႈ။ ယဝ်ႉၵေႃႈ လိူၼ် 5 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး သိုဝ်ႉၶၢႆ ပိတ်ႉၸေးၵႃႈၶၼ် တၢၼ်ႇၽူႈယႂ်ႇလူင် တီႈၸႃႉဝၢၼ်ႇၵႃႈသွမ်ႈၼႃး ၵျူဝ်းၸႃးၽုၺ်ႇပၢင်လိၵ်ႈပၢင်တြႃး ၵျူဝ်းၸႃးတႃႇတီႈတေဢဝ်လုၵ်ႈလၢင်းလုၵ်ႈလၢၼ် ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၶၢမ်ႇသၢင်ႈၺၢပ်ႈၸၢင်း ဝႃႈၸႃႉၸိူဝ်းၼႆႉ ပေႃးပဵၼ်လိူၼ် 5 ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢင်ႇၵႃႇတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 5 မႂ်ႇ ၶိုၼ်ႈ 4 ၶမ်ႈ ဝၼ်းဢင်ႇၵႃႇၶိူဝ်းတႆး ဢမ်ႇဝႃႈပဵၼ်ဝၼ်းလီဝၼ်းမျၢတ်ႈ ဢမ်ႇဝႃႈပဵၼ်ဝၼ်းပႅတ်ႈဝၼ်းထုၼ်းသေတႃႉၼႆၵေႃႈ ပိူၼ်ႈလႄႇၵၼ်သိုဝ်ႉ လွင်ႈၶိူင်ႈၸၢၵ်ႈ ၸဵမ်ဝၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ဢမ်ႇၸႂ်ႈၶေႃႈႁၢမ်ႈသီး ၽႂ်လႂ်ၶႂ်ႈၸၢမ်းတူၺ်း ဢမ်ႇလႆႈႁၢမ်ႈ။ ၵူၺ်းၼႃႇဝႃႈ ၽႂ်လႂ်ဝႃႈ ၵဝ်ၼႆႉၼေႃႈ တုၵ်ႉၶၼႃႇၼေႃႈ သိုဝ်ႉၽူင်းၼႆႉ မွင်ပွၵ်ႈလိူၼ်ၼိုင်ႈ သိုဝ်ႉပဵၼ်သွင်သၢမ်ႁူၺ်ႇ ၵမ်းဢဝ်ၵႂႃႇၶိတ်ႉတူၵ်းႁၢႆ ၵမ်းၵေႃႈၺႃးပိူၼ်ႈမၢပ်ႇပိူၼ်ႈမႂ် ၵမ်းၵေႃႈမီးလွင်ႈမေႃးမေးၵၼ်ၵေႃႈပိူဝ်ႈၽူင်း ၸႃႉၸိူဝ်းၼႆႉ လုၵ်ႈလၢင်းၶႂ်ႈလႆႈၵေႃႈ တေဢဝ်မိူဝ်ႈလဵဝ်ဢႃႉ ၽူဝ်ၶႂ်ႈလႆႈၽူင်းၵေႃႈ တေဢဝ်မိူဝ်ႈလဵဝ်ဢႃႉ ၵိုင်ႇၵၢင်ႇလႃႇလီႇသိုဝ်ႉၵႂႃႇ ႁဵတ်းၵႂႃႇႁဵတ်းမႃး ငိုၼ်းၶမ်း တီႈႁဝ်းဢမ်ႇတၢၼ်ႇလီသိုဝ်ႉၽူင်း ႁဝ်းတၢၼ်ႇလီဢဝ်ၵဵပ်းပဵၼ်ငိုၼ်းပဵၼ်ၶမ်း ပဵၼ်ဢုၵ်ႉၸႃႇပိၵ်ႉၸေး ၽူဝ်မေးပွင်းလေႃး သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေးဝႆႉ မၼ်းၵေႃႈပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉလႃႇလီႇႁဵတ်းၵႂႃႇ ၽူင်းလိူၼ်ၼိုင်ႈသိုဝ်ႉပဵၼ်သွင်သၢမ်ႁူၺ်ႇပုၼ်ႉ ပီၼိုင်ႈသိုဝ်ႉပဵၼ် 10 ႁူၺ်ႇၵေႃႈမီး မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇလူတ်ႉလႃးၵႃးၶီႇၵေႃႈမိူၼ်ၵၼ် သိုဝ်ႉမႃးၵမ်းၵေႃႈဢၼ်ၼၼ်ႉၵွႆ ဢၼ်ၼႆႉၵွႆ ၵမ်းၵေႃႈလူဝ်ႇမေး ၵမ်းၵေႃႈၽူဝ်မေး ၵႂႃႇၽႃႇသႂ်ႇပိူၼ်ႈ သတိထူၼ်ႈပိူၼ်ႈ တင်းမႃးၽႃႇသႂ်ႇႁဝ်း ႁဵတ်းတေႃႇၵေႃႇမၢၼ်ႇ ၵႂႃႇတႃႇပႆတၢင်းၺႃးၸႅတ်ႈၺႃး ၵူတ်ႇထတ်းသၢင်ယူႇတႃႇသေႇ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ် တႃႇတီႈတေသိုဝ်ႉၶိူင်ႈၸၢၵ်ႈ ၽႂ်လႂ်ၶႂ်ႈၸၢမ်းတူၺ်းၵေႃႈႁဵတ်း ဢမ်ႇၸႂ်ႈလႆႈႁၢမ်ႈသီး ၵူၺ်းၼႃႇဝႃႈ တီႈမွၵ်ႇလၢတ်ႈၼႄပၼ် တေပဵၼ်ပုၼ်ႈၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆး တၢၼ်ႇလီဢဝ်ငိုၼ်းၵႂႃႇလူႉၵႂႃႇသုမ်း ႁဝ်းတေလႆႈၸႂ်ႉၸၢမ်ႇၼေႃႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၽူဝ်မေးၶႂ်ႈလႄႇ ၶႂ်ႈပဵၼ်လဝ်ႈပၢၼ်ႇ တႃႇတီႈတေႁႃႁဵၼ်းႁူႉပိင်ႇၺႃႇ ပၢႆးႁူႉပၢႆးမေႃ လုၵ်ႈလႆႈၵိၼ်လိူင်ႇၼုင်ႈလိူင်ႇ ၸႃႉၸိူဝ်းၼႆႉၶႃႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ ၵူၺ်းၼႃႇဝႃႈ ဢၢင်ႇၵႃႇမိူဝ်ႈၼႆႉ ပိူၼ်ႈလႄႇၵၼ်တၢင်းလူင် တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးထႅင်ႈ ဢမ်ႇလီ တေၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ႇၼႃႈလိၼ်ပႃး မိူဝ်ႈၼႆႉၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်မူ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးဢဝ်မူတၢႆပဵၼ်တူဝ်လဵင်ႉၸဝ်ႈတီႈ ၸဝ်ႈတီႈလႆႈၵိၼ်ၶႃႈ လွင်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီ။ လွင်ႈၸႃႉၸိူဝ်းၼႆႉ မိူဝ်ႈၼႆႉ တၢၼ်ႇလီငိူင်ႉဝႄႈ တၼ်းတၼ်းယႃႈယႃႈ တႃႇတီႈတေႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ လႆႈလီဢေႃႈ လွင်ႈၼႆႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇႁဝ်းၶႃႈတေဢဝ်ၶူဝ်းၵုၼ်ႇၼၼ်ႉ တူင်ႉၼိုင်ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶွၼ်မႃးယူႇဢေႃႈ မိူဝ်ႈၼႆႉ။ ပေႃးလွင်ႈၽုၵ်ႇသွမ်ႈၶႃႈလူး မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၼႂ်းသုၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း မူၼ်ႈပျေႃႇ ႁူမ်ၸူမ်းႁပ်ႉတွမ် ၵူမ်ႈၵွမ်ႈၼွမ်းဝႆႈ တေႃႇပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း ၶႅမ်ႉၼႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇ ၸိူဝ်းၸႃႉၵုင်ႇမုၼ်ႁဝ်း မၼ်းဢမ်ႇၶႂ်ႈႁိူင်းပိူင်းသႂ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ဢမ်ႇၼပ်ႉယမ်ၵူဝ်းၵႂၢႆႇတေႃႇႁဝ်း သူးတွင်းတိူင်ႇၶႃႈ။ ၽူႈယႂ်ႇၵူၼ်းလူင် ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 5 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 5 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ လိူၼ် 5 မူၼ်းတဵမ်ႁူၺ်ႇ ၵႂႃႇၺႃးဝၼ်းၸၼေႇ ဝၼ်းသဝ်ၶႃႈ ဝၼ်းသဝ်တီႈ 12 ၼႆႉၶႃႈ တေလိူၼ် 5 မူၼ်း။ ပေႃးၸိူင်ႉၼင်ႇၼၼ် ၼႂ်းလိူၼ် 5 မူၼ်းၼႆႉ လိူၼ်မူၼ်းၶိူဝ်းတႆးႁဝ်း ပိူၼ်ႈလီၵၢတ်ႈလီၵျႃႉ တႃႇႁဝ်းၶႃႈ တေလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိုင်ႈပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ လိူၼ်မူၼ်းမီးတၢင်းဢယေးယႂ်ႇၼႃႇၶႃႈ။ ဢွၼ်တၢင်းပွႆးသွၼ်းၼမ်ႉ ဢွၼ်တၢင်းပွႆးသၢင်းၵျၢၼ်ႇ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈမူၼ်ႈလႆႈပျေႃႇ တေလႆႈၵျေႃႇၼႂ်းမိူင်းၵူၼ်း တေလႆႈသိူဝ်းလူၼ်းၼႂ်းပၢင်ပွႆး သွၼ်းၼမ်ႉ ၼင်ႇႁိုဝ်ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ပီၼႆႉၽေးၼမ်ထူၼ်ႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽေးၼမ်ႉၽေးၵိုင်ႉၵၢင်ႉ တီႈတေၵိူတ်ႇၶိုၼ်ႈ ၼႂ်းပၢင်ပွႆးၵူၼ်းယိပ်းၵူၼ်းၵိုၼ်း လုၵ်ႈဢွၼ်ႇ ဢသၢၵ်ႈ 10 ပၢႆၼႆႉ တႅမ်ႈၵႂႃႇ 40 ၼႆႉ ၸႃႉၸိူဝ်းၼႆႉ မီးတၢင်းၽင်ႇသတိၶႃႈ။ ၵႂႃႇၼႂ်းၵႄႈၵၢင်ပၢင်ပွႆးၵူၼ်းၵိုၼ်းၼေႃႈ ႁဝ်းပဵၼ်ပေႃႈၵူၼ်းမႄႈၵူၼ်း မီးလုၵ်ႈမီးလၢၼ်ယဝ်ႉၼႄႇ လုၵ်ႈလၢင်းလုၵ်ႈလၢၼ်ၼႄႇ လႄႇမိူၵ်ႈလႄႇလိူင်ႈၼႄႇ ၽူႈယႂ်ႇၵူၼ်းလူင် ႁဝ်းမီးတၢင်းႁၵ်ႉတၢင်းပႅင်း ၼင်ႇႁိုဝ်လုၵ်ႈလၢင်းႁဝ်းၼၼ်ႉ တေဢမ်ႇမီးၸႂ်ၵႂႃႇယူႇၼႂ်းၵႄႈၵၢင် တီႈမီးၵူၼ်းမိူၵ်ႈၵူၼ်းလိူင်ႈ ထုပ်ႉပေႃႉႁႅမ်ငႅၼ်း ၵိၼ်လဝ်ႈမဝ်း ႁူဝ်ႁုၼ်ႉႁူဝ်ႁႃႉ ၶိတ်းၵူၼ်းၶိတ်းႁဝ်း ၼႄၵၼ်ယူႇၼႂ်းၵႄႈၵၢင်ၵူၼ်းၼမ် ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၵႂႃႇယိူင်ႈပိူၼ်ႈၼႂ်းတၢင်းတီႈဢမ်ႇလီၼႆၵေႃႈ ပုၵ်ႈၸေႃႇတႆႈပၼ် ၼႂ်းဝၼ်းလိူၼ် 5 မူၼ်း ၸၼေႇဝၼ်းသဝ် တီႈ 12 ၼႆႉၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်တေဢမ်ႇမီးၸႂ်ၵႂႃႇၸွမ်း ၶဝ်တေဢိမ်ႇတေၸၢၼ်ႈ ပီႈၼွင်ႉႁဝ်းၶႃႈ။ ၵႂႃႇၸွမ်းတႆးၵေႃႉၵေႃႉၼႆႉ မၼ်းဢမ်ႇလႆႈလွင်ႈ မၼ်းပႃးဢဝ်ၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပႃးၵဝ်ၵႂႃႇၵိၼ်ယႃႈ ၵိၼ်လဝ်ႈသူႇယႃႈ ၵိၼ်ပီႇယႃႇၵူႈမိူဝ်ႈ ႁဵတ်းႁႂ်ႈၵဝ်လႆႈၸပ်းတၢင်းငိူဝ်ႈၶွင်မၼ်း မၼ်းတေမီးၸႂ်ၶိုၼ်ႈမႃး။ ပေႃးၸိူင်ႉၼင်ႇၼၼ် ၽူႈပဵၼ်ပေႃႈပဵၼ်မႄႈၼႆႉ ၸႃႉၸိူဝ်းၼႆႉ ၽူဝ်ႁဝ်းၼႆႉ မေးႁဝ်းၼႆႉ ၸႃႉၸိူဝ်းၼႆႉ ၼင်ႇႁိုဝ်ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ႁဝ်းတေလႆႈယူႇၸွမ်းၵၼ်လႆႈ ၶႂ်ႈၵိၼ်လႆႈၵိၼ်ၸွမ်းၵၼ် ၶႂ်ႈလႄႇလႆႈလႄႇၸွမ်းၵၼ် ၶႂ်ႈၵျေႃႇလႆႈၵျေႃႇယူႇၸွမ်းၵၼ် ၼႂ်းၼႃႈႁိူၼ်းၽႂ်ၼႃႈႁိူၼ်းမၼ်း လႆႈပဵၼ်ပွၵ်ႈႁႃပေႃႈႁႃမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵၼ် ပုၵ်ႈၸေႃႇၵူႈၵႆႇတႆဝႆႉဢွၼ်တၢင်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ။ မိူဝ်ႈဝူဝ်းႁၢႆယဝ်ႉ ၸင်ႇၵွႆႈလွမ်ႉၶွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပေႃးတူၵ်းတၢင်းလူႉတၢင်းသုမ်းယဝ်ႉ ၸင်ႇၵွႆႈႁႃတၢင်းတီႈလႄႇၵႄႈၶႆ ၵိလေႇမူၼ်ႉမႄး။ မွင်ၵေႃႉလႆႈတူၵ်းတၢင်းလူႉတၢင်းသုမ်း တၢင်းယၢပ်ႇၽိုတ်ႇယဝ်ႉ ၵေႃႈဢမ်ႇပႆႇႁႃတၢင်းတႃႇတီႈတေၵိလေႇၵႄႈၶႆမူၼ်ႉမႄးၵေႃႈမီး ပီႈၼွင်ႉႁဝ်းၶႃႈ။ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ တူဝ်ၽႂ်ၸႂ်မၼ်း တီႈလႆႈမွၵ်ႇလၢတ်ႈပၼ်ၼႆႉ ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ လႆႈလူႉလႆႈသုမ်း လႆႈတႅၵ်ႇယၢႆႈ လႆႈပဵၼ်ႁၢင်ႈပဵၼ်မၢႆႈၵၼ်။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီဢေႃႈၼေႃႈ။ ယဝ်ႉၵေႃႈ ဝၼ်းလီဝၼ်းထုၼ်း မီးဝၼ်း ပွၵ်ႈတေႃႇႁူးဝၼ်းပုတ်ႉတီႈ 2 လိူၼ် 5 မႂ်ႇၶိုၼ်ႈ 5 ၶမ်ႈ၊ တၼင်းၼူၺ်ႇဝၼ်းတိတ်ႉတီႈ 6 လိူၼ် 5 မႂ်ႇၶိုၼ်ႈ 9 ၶမ်ႈ၊ တၼင်းလႃႇဝၼ်းၸၼ်တီႈ 7 လိူၼ် 5 မႂ်ႇၶိုၼ်ႈ 10 ၶမ်ႈ၊ ဝၼ်းဢၢင်ႇၵႃႇဝၼ်းၵၢၼ်းတီႈ 8 လိူၼ် 5 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ ပွၵ်ႈတေႃႇႁူးဝၼ်းပုတ်ႉတီႈ 9 လိူၼ် 5 မႂ်ႇၶိုၼ်ႈ 12 ၶမ်ႈ၊ သွၵ်ႉၵျႃႇဝၼ်းသုၵ်းတီႈ 11 လိူၼ် 5 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉၼေႃႈ။ ပွၵ်ႈတေႃႇႁူးတီႈ 9 လိူၼ် 5 မႂ်ႇၶိုၼ်ႈ 12 ၶမ်ႈ ၼၼ်ႉၵေႃႈပဵၼ်ဝၼ်းလီၶႃႈ။ ၵွပ်ႈပိူဝ်ႈဝႃႈ လိူၼ် 5 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်တီႈ 12 လိူၼ် 5 မူၼ်းတဵမ်ႁူၺ်ႈ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ တွင်ႈထၢမ်ဝႃႈ သၢင်းၵျၢၼ်ႇတေလွင်ႈ သၢင်းၵျၢၼ်ႇတေၶိုၼ်ႈဝၼ်းလႂ် ပေႃးၸေးလေး။ သၢင်းၵျၢၼ်ႇတေလွင်ႈ ပေႃးဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေၵႂႃႇသိုဝ်ႈတၢင်းတၼင်းလႃႇ ဝၼ်းၸၼ်တီႈ 14 တေပဵၼ်လိူၼ် 5 လွင်ႈ 2 ၶမ်ႈ။ ဝၼ်းၼၼ်ႉ သၢင်းၵျၢၼ်ႇလွင်ႈ ၵၢင်ၼႂ်တဵမ်ၸဝ်ႉ မိူင်းပႆႇလႅင်း တေဢဝ် 4 မွင်းၶႂၢႆးၼႃႇ ပီႈၼွင်ႉႁဝ်းၶႃႈၼေႃႈ။ 4 မွင်းၶႂၢႆးၵေႃႈ ပိူၼ်ႈမိူဝ်းဝႃႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 14 ၼၼ်ႉၶႃႈ။ ပေႃးပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 15 ၼၼ်ႉ လိူၼ် 5 မႂ်ႇၶိုၼ်ႈ 3 ၶမ်ႈ ဝၼ်းၼၼ်ႉတေပဵၼ်ဝၼ်းၼဝ်ႈ တၢင်းမိူင်းတႆးလႄႈမိူင်းထႆးၶႃႈၼေႃႈ။ ဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ ယဝ်ႉ ပေႃးပဵၼ်ပွၵ်ႈတေႃႇႁူး ဝၼ်းပုတ်ႉတီႈ 16 တေပဵၼ်လိူၼ်ႁႃႈလွင်ႈ 4 ၶမ်ႈ ဝၼ်းၼၼ်ႉ သၢင်းၵျၢၼ်ႇတေၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶိုၼ်ႈဝၼ်းပုတ်ႉထႁူး ဝၼ်းပုတ်ႉတီႈ 16 ပေႃးပဵၼ်ၵျႃႇသပတေး ဝၼ်းၽတ်းတီႈ 17 ၼႂ်းလိူၼ်ႁူဝ်တီႈ 4 ၼႆႉၶႃႈ ဝၼ်းၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်ဝၼ်းပၢၵ်ႇပီ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁူဝ်ပီ ဝၼ်းပၢၵ်ႇပီ ၵူၺ်းၼႃႇဝႃႈ လႅၵ်ႈလၢႆႈပီၵေႃႈၸႃႉ ငူးဢွၼ်ႇတေမႃး ပုတ်ႉထႁူး ဝၼ်းပုတ်ႉတီႈ 16 ၼၼ်ႉၶႃႈ။ ဝၼ်းတီႈပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၽွင်းယၢမ်းလိူၼ်ႁႃႈ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တီႈတႆႈတဵၼ်းၼၢင်းၽိူၵ်ႇႁၢင်ႈၶၢဝ် ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ ၼႂ်းၽွင်းယၢမ်းလိူၼ်ႁႃႈ ပွႆႇသွၼ်ၼမ်ႉ ပွႆႇၵၼ်ႇတေႃးလိူၼ်ႁႃႈ ယႃႇပေလိုမ်းၶႃႈ။ ယူႇတီႈလႂ် ၼႅတ်ႈႁၢင်ႈႁႅၼ်းၶႃႈ ပိူၼ်ႈတေပုၵ်ႉၸေႃႇၵူဝ်းၵႆႇတႆႈၵၼ်တင်းၼမ် ၵွပ်ႈပိူဝ်ႈဝႃႈ ဢၵျူဝ်းမၼ်း ပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းႁၼ်ၵၼ်မႃး တင်းၼမ်ယဝ်ႉၶႃႈ။ လႆႈၵတ်ႉလႆႈၵျႃႉ ၽေးၵၢင်ယၢၼ်ၵၢင် ႁဵတ်းႁႂ်ႈႁဝ်းၼၼ်ႉ ဢမ်ႇလႆႈၵႂႃႇတူၵ်းတၢင်းလူႉသုမ်း ဢမ်ႇလူႉသုမ်း ဢုၵ်ႉၸႃႇပိၵ်ႉၸေးႁိူၼ်းယေး ႁဵတ်းႁႂ်ႈလႆႈၵတ်ႉၵျႃႉ လွင်ႈၽေးၶဵၼ်ဢၼ်ႇတရႄႇ ၼႂ်းၵမ်ႇၽႃႇလေႃးၵႃႉ လွင်ႈၽေးၶဵၼ်ဢၼ်ႇတရႄႇ ၼႂ်းၵမ်ႇၽႃႇလေႃးၵႃႉ တေလိူင်ႇတေၵျႃႉၵႂႃႇသေၵူၼ်းတိၵ်းတိၵ်းယဝ်ႉ။ မိူဝ်ႈလဵဝ်ၼႆႉ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ယူႇၼႂ်းလူၵ်ႈလေႃးၵုတ်ႉတရႃႉ ယူႇၼႂ်းလူၵ်ႈလေႃးၵီႇယႃႉ တေပဵၼ်ၽွၼ်းလီၽွၼ်းၵျႃႉ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပၢၼ်ပဵၼ်ၵူၼ်းႁဝ်းၶႃႈ မၼ်းတေပဵၼ်ပုၼ်ႈၽွၼ်းလီဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵတ်ႉလႆႈၵျႃႉၵူၺ်းၼႃႇ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉဢွၼ်တၢင်းၶႃႈ။ တဵၼ်းၼၢင်းၽိူၵ်ႇႁၢင်ႈၶၢဝ် တႃႇတီႈတေတႆႈလိူၼ်ႁႃႈမူၼ်း ပုၵ်ႉၸေႃႇတႆႈဢွၼ်တၢင်းပွႆးသွၼ်ၼမ်ႉ တႃႇတီႈတေၵူဝ်းၵႆႇတႆႈသၢင်းၵျၢၼ်ႇလွင်ႈ ဢီႈသင်ၵူႈသမ်ႇၵူႈလွင်ႈ ၼင်ႇႁဝ်းၶႃႈတေလႆႈလွႆးပႅတ်ႈ ယဝ်ႉၵေႃႈၵူဝ်းၵႆႇတႆႈ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းသၵ်ႉၵရဵတ်ႈပီမႂ်ႇ ၼႂ်းပီၵေႃးၸႃႇမႂ်ႇ ၼင်ႇႁိုဝ်ႁဝ်းၶႃႈတေလႆႈပိၼ်ႇလၢႆႈလႅၵ်ႈလၢႆႈ လွင်ႈမႂ်ႇမႂ်ႇ လွင်ႈဢယေးယႂ်ႇ ပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁိူဝ်ႈပိူင်သႂ်ၵႂႃႇၼႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ။ ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်းၼေႃႈ ၼႂ်းၸွမ်တွင်း သၼ်ပႃႇတွင်း မီးႁဵတ်းတီႈၶႃႈ တၢင်းလွႆတဝ်ႈ ၸွမ်တွင်းလွႆတဝ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ တွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆးလႄႈ တီႈမိူဝ်းတီႈဝၢၼ်ႈမွၵ်ႇၸမ်ပေ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် ပီႈၼွင်ႉဝၢၼ်ႈမိုတ်ႈၵႃ မႄႈတမ်ႇမၢၼ်း ပီႈၼွင်ႉမွၼ်ႇၸႅမ်ႇ မႃးတီႈမႄႈတႅင်ၶႃႈ တီႈႁိမ်းၵၢတ်ႇမႄႈမႃးလႆး ယူႇၽၢႆႇတၢင်းတူၵ်းၵၢတ်ႇမႄႈမႃးလႆး ၸိုဝ်ႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇႁိမ်းၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဝၼ်းဢၢင်ႇၵႃႇ ႁၢင်ႈၶိူင်ႈၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ်မေႃႈ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ထွင်း တေႁွမ်ပွင်ၼမ်လိူင်ႇၵိုၼ်းလႆႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီမူၼ်ႈထဝ်ႈ မူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇၶႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်ၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆးၼႃးဝၢႆ မိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵင်းလူင်လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူးၶႃႈ။ ဝဵင်းႁႅင်ၵေႃႈ ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်ၽိမ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁွင်ႈလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၼၢင်း ပွင်ယၢမ်းမႅၼ်ႈယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃႈ သိုပ်ႇယႃပၼ် ႁွင်ႈၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ ယၢမ်းမႃးလႆႈယူႇတီႈတႂ်ႈငဝ်းႁူမ်ႈၸၢႆးသေ တီႈမိူဝ်ႈၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၸၢႆးႁဝ်းၵေႃႈလဵဝ် ၶႂ်ႈတူၺ်းၼႃႈၸၢႆးႁဝ်းၵေႃႈလဵဝ် ၵွပ်ႈသင်ၼႆၼွင်ႉၶိုၼ်းဝူၼ်ႉၼႂ်းၸႂ် ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ႁွင်ႈၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃးႁတ်းႁၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ၸင်ႇလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၵ်ႉတႃၼၢင်း ပွင်ယၢမ်းယၢၼ်ယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ ၵၢမ်ႇဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃႈသိုပ်ႇယႃပၼ် ၽွင်းၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ။ ယၢမ်းမႃးလႆႈယူႇတီႈတႂ်ႈငဝ်းႁူမ်ႈၸၢႆးသေ တီႈမိူဝ်ႈၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၸၢႆးႁဝ်းၵေႃႈလဵဝ် ၶႂ်ႈတူၺ်းၼႃႈၸၢႆးႁဝ်းၵေႃႈလဵဝ် ၵွပ်ႈသင်ၼႆၼွင်ႉၶိုၼ်းဝူၼ်ႉၼႂ်းၸႂ် ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ၽွင်းၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃးႁတ်းၽၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸွႆႈၵၼ်သိုပ်ႇသၢၼ်ပိုၼ်ၽႄႈလႄႈ ၸႃႇၵႃႇၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸွမ်းၼဵၵ်းတိတ်းတၢမ်းဝႆႉယူႇတၢင်းလႅင်း ၾဵတ်ႉပုၵ်ႉ တႆးထႆး 198 ၵေႃႈယဝ်ႉ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ၸွမ်းၼဵၵ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေၵမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပၵေႃႉလမ် ပၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ယူႇႁိမ်းၸမ်တၢင်းသႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ လုၵ်ႉတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ။ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပွၵ်ႈၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တီႈတမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတီႈလႆႈသုတ်းသဵင်ၵႂႃႇ ပဵၼ်ၼမ်ႉၵႂၢမ်းၶွင် ၼွင်ႉၼၢင်းမူၺ်ဢူးၶႃႈ။ ႁွင်ႉၵီႇတိတ်ႉၵၼ်တၢင်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်းႁဝ်းၶႃႈ။ ၵေႃႉၼႄတၢင်း ပီႈၼွင်ႉႁဝ်းၶႃႈ ပၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ၵၢမ်ႇၸတႃႇဝႃႇသၼႃႇၵူၼ်း ၵႃႇယဝၸီႇမၼေႃးၵၢမ်ႇ မၼ်းမီးၶိုၼ်ႈလႆႈ မၼ်းမီးလူင်းလႆႈ မၼ်းမီးႁိူဝ်ႇလႆႈ မၼ်းမီးမွတ်ႇလႆႈ။ ပေႃးၸိူင်ႉၼင်ႇၼၼ် ယႃႇၸီႇဢူႉၸူႉ ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၶၢဝ်ႇႁိုဝ်ႉၶၢဝ်ႇၽူၼ် ဢဵၼ်ႁႅင်းဢူၼ်ႈဢွၼ်ႇ တၢင်းၵႅၼ်ႇၶႅင်လူင်ႉလႅၼ်ႇႁဝ်း ပဵၼ်ၼင်ႇႁိုဝ် ၶၢဝ်ႇၵတ်းၶၢဝ်ႇႁႅင်ႈမႃး ဢဵၼ်ႁႅင်းတၢင်းၵႅၼ်ႇၶႅင်လူင်ႉလႅၼ်ႇ တၢင်းဢူၼ်ႈဢွၼ်ႇ ပၢၼ်ပဵၼ်ၵူၼ်းပဵၼ်ၼင်ႇႁိုဝ် ၼႂ်းၽွင်းယၢမ်းၶၢဝ်းႁႅင်ႈၶၢဝ်းမႆႈ ဢဵၼ်ႁႅင်းတၢင်းပဵၼ်ယူႇ ၵႃႇယဝၸီႇမၼေႃးၵၢမ်ႇ ပၢၼ်ပဵၼ်ၵူၼ်းပဵၼ်ၼင်ႇႁိုဝ် ၵူၼ်းလႄႈၵူၼ်းၼင်ႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လူဝ်ႇမီးတၢင်းဢဵၼ်ႁႅင်း ပၼ်ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉတေႃႇၵၼ်။ မၢင်ၵေႃႉ ဢုၼ်ႇဢုၼ်ႇဢွၼ်ႇဢွၼ်ႇ မၢင်ၵေႃႉ မီးဢဵၼ်ႁႅင်းတၢင်းတူဝ် မၢင်ၵေႃႉ မီးဢဵၼ်ႁႅင်းတၢင်းၸႂ် မၢင်ၵေႃႉ မီးဢဵၼ်ႁႅင်းတၢင်းပၢႆးဝူၼ်ႉ မၢင်ၵေႃႉ မီးဢဵၼ်ႁႅင်းတၢင်း ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း လွင်ႈၼႃႈၵၢၼ် တၢင်းၽူဝ်တၢင်းမေး ၸိူဝ်ႉၸၢတ်ႈ တူၵ်းယၢပ်ႇတူၵ်းၵိၼ်းၵၼ် ယႃႇပေလႆႈတႅၵ်ႇယၢႆႈယုင်ႈယၢႆႈ ယႃႇပေထၢမ်ပႅတ်ႈၵၼ် ယႃႇပေလႆႈပဵၼ်ႁၢင်ႉပဵၼ်မၢႆႈတေႃႇၵၼ် မီးတၢင်းယိူၼ်ႉၵၼ် ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပၢၼ်ပဵၼ်ၵူၼ်းသေလႄႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ဢၼ်လႂ်ပဵၼ်ၽေးၶဵၼ် တၢၼ်ႇတေဢဝ်လုၵ်ႈလၢင်း ႁႂ်ႈလႆႈၽၢတ်ႇယၢၼ်ယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ ပၢၼ်ပဵၼ်ၵူၼ်း လူဝ်ႇမေႃၶိုင်ပွင်ဢေႃႈ ပၼ်ႁႅင်းၸႂ်ၵူႈၸဝ်ႈၵူႈပႃးဢေႃႈ ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈမိူင်းမၼ်းၵေႃႈမႆႈ ၽေးၶဵၼ်ၵေႃႈၼမ် တၢင်းၵျၢင်ႉၵမ်ၼၼ်ႉ ယႃႇပေလႆႈႁိုင်ၵိူင်းသေၵမ်းၶႃႈ။ တေပႃးႁဝ်းလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ တၢင်းတေတင်ႈ တီႈၼင်ႈတီႈၼွၼ်း တီႈၵွၼ်းတီႈယူႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်မၼ်းတေၸေႇၸုင်ႇ ႁဝ်းၽူႈယႂ်ႇၵူၼ်းလူင်ၶႃႈ သိၼ် သမႃႇထိ ပိင်ႇၺႃႇ တႃႇပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်း ယႃႇပေလႆႈယူႇယၢၼ်ၵႆသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၼႄတၢင်း ၼႄပၼ်သဵၼ်ႈတၢင်း တႃႇတီႈတေပီႈၼွင်ႉတႆး ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼေႃႈ။ ဢမ်ႇလီဢွၼ်ပီႈၼွင်ႉတႆး ၵႂႃႇယူႇၼႂ်းတၢင်းတီႈလပ်းသိင်ႇၽိတ်း ဢမ်ႇဢွၼ်ပီႈၼွင်ႉတႆး ၵႂႃႇၶိတ်ႉတူၵ်းႁူၺ်ႈတူၵ်းလွႆ ဢမ်ႇဢွၼ်ပီႈၼွင်ႉတႆး လူမ်းၵုင်ႇလူမ်းဢုင် လူင်းၵုမ်ႇလူင်းဢုင်ၵႂႃႇတိၵ်းတိၵ်း ဢမ်ႇပဵၼ်ပုၼ်ႈၽွၼ်းလီ ၼႄပၼ်သဵၼ်ႈတၢင်း ႁႂ်ႈႁိူင်းပိုင်ႈသႂ်ႇ ပီႈၼွင်ႉတႆးသေၵမ်းၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပူႇၸေႃႇတီႈၼၼ်ႈၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈၼေႃႈ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၸိူဝ်းၸႃႉယူႇယၢၼ်ၵႆၶႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း ပေႃးထိုင်ၽွင်းယၢမ်း လိူၼ် 5 ပွႆႇသွၼ်ၼမ်ႉမႃးယဝ်ႉ ၵူၼ်းတေၵိုၼ်းလူတ်ႉလႃးၵႃးၶီႇၵေႃႈတေၼမ် ပေႃးထိုင်ၼင်ႇၼၼ် ၼႅတ်ႈပူႇၸေႃႇမႃးဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ။ မိူင်းထႆးပွတ်းၵၢင် ပူႇၸေႃႇတီႈၼူၼ်းထပူရီး တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇပူႇၸေႃႇတီႈမႄႈတႅင်ၶႃႈၼေႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆး တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈ ၼွင်ႉၼၢင်းမူၺ်ဢူး ၵီႇလိတ်ႉၵၼ်တၢင်း ၸၢႆးသၢႆမၢဝ်းၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ တႃ ၼၢင်းမႂ်းလိုမ်းယၢပ်ႇယဝ်ႉ။ ငိၼ်းယဝ်ႉၵႂၢမ်းမွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁဝ်းသူၼႆႉ ၽႂ်ယႂ်ႇၼမ် ၵေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်ႇ ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်ႇၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵႃႈပၢၼ်ၵဝ်ႇၵဝ်ႇ။ ပီႈၼွင်ႉတႆးႁဝ်းၶႃႈ ထွမ်ႇငိၼ်းမိူဝ်ႈလႂ် ပဵၼ်ဢၼ်လီမူၼ်ႈလီပျေႃႇတႃႇသေႇ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ လဵင်ႉလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႇ 6 ၶႃႈ လိူၼ် 5 မႂ်ႇၶိုၼ်ႈ 9 ၶမ်ႈ တၼင်းလႃး ဝၼ်းၸၼ်တီႈ 7 ၶႃႈ။ ယဝ်ႉၵေႃႈ ဢင်ႇၵႃႇတီႈ 8 ဢၼ်ႁႂ်ႈလဵင်ႉၸဝ်ႈတီႈၸဝ်ႈတၢင်းလႆႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇၶႃႈ မီးဝၼ်းတီႈ 4 ဝၼ်းတီႈ 6 ဝၼ်းတီႈ 7 ဝၼ်းတီႈ 9 ဝၼ်းတီႈ 11 လႆႈလီၼႃႇၶႃႈ။ လွင်ႈသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼႆႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵပ်းသိုပ်ႇၽူႈယႂ်ႇၵူၼ်းလူင် ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ဢေႃႈ ပေႃႈၸေးလေး။ ပေႃႈပဵၼ်ၽွၵ်ႈတႃႁူၶိူဝ်းတႆး ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီပိူင်မၢၵ်ႇၸွၵ်း သီၶွင်ႇ ၸႃႉၸိူဝ်းၼႆႉ သီၶမ်း ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇ သီၶၢဝ် သီလိူင် သီၶဵဝ် ၸႃႉၸိူဝ်းၼႆႉၶႃႈ လႆႈလီၼႃႇၶႃႈၼေႃႈ။ သီလႅင် ၸႃႉၸိူဝ်းၼႆႉၵေႃႈ လႆႈလီၶႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ တႃႇဝၼ်းပွၵ်ႈတႃႁူ ဝၼ်းပုတ်ႉ ဢွၼ်တၢင်းတီႈတေဢွၵ်ႇႁိူၼ်းၼႆႉ ပိူၼ်ႈႁႂ်ႈၵိၼ်ၶဝ်ႈသၢမ်ၵမ်း ယဝ်ႉၵေႃႈ ၸွင်ႇၵွႆႈယုၵ်ႉတိၼ်တမ်း ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇတၢင်းၵျၢင်ႉလီၵမ်လီ ၼႂ်းပၢၼ်ပဵၼ်ၵူၼ်း ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႁူ ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼၼ်ႉၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ တၢင်းဢၼ်ၼႆႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉၼွင်ႁွႆ သႃလပီး ပီႈၼွင်ႉတၢင်းလွၼ်ႉၸၼ်ႇ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး လွႆသၵဵတ်း ပီႈၼွင်ႉမႄႈၵႃႉ သၼ်ၵမ်ပႅင်း ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် တီႈၼၼ်ႈၸမ်ဢိတ်းၼိုင်ႈၼေႃႈ။ ပူႇၸေႃႇလႆႈတီႈၼၼ်ႈ။ ပွၵ်ႈတႃႁူၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီး မႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတႃႁူၶိူဝ်းတႆး ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ပၢႆပေႃးပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် မႃႇသႃႇ ပၢင်သွမ်း ၽင်ၽီၽဝ်ၽီ မၼ်းတေႁဵတ်းႁႂ်ႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် တေလႆႈလူႉႁၢႆတၢႆၵႂႃႇၸွမ်းၵၼ်ၼမ်။ ပိူၼ်ႈလႄႇၵၼ်ႁႂ်ႈၺႃးဝၼ်းၵဝ်ႈၵွင်။ ပေႃးၺႃးဝၼ်းၵဝ်ႈၵွင် ပဵၼ်ဝၼ်းလီဝၼ်းထုၼ်း တီႈပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈယဝ်ႉ ၽွၼ်းလီမင်ႇၵလႃႇ မျႃႉထွင်ႇမျွၵ်ႇပၼ်ႁဝ်း တၢၼ်ႇလီလႆႈပုၼ်ႈ လႆႈသွင်ပုၼ်ႈ၊ တၢၼ်ႇလီလႆႈသွင်ပုၼ်ႈ လႆႈသီႇပုၼ်ႈၼၼ်ႉ ဢၵျူဝ်းၼမ်တွၼ်းၽွၼ်းလီ ဝၼ်းၵဝ်ႈၵွင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၽုၵ်ႈၶႃႈ ၽီလူင်ယူႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လွင်ႈၼႆႉၵေႃႈ ပႆႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ဝၼ်းၼွၼ်းတၢင်းသုတ်းၶႅမ်ႉလီၼႃႇ ၵွပ်ႈပိူဝ်ႈၺႃးဝၼ်းၵဝ်ႈၵွင်ပႃး တၢင်းႁိုင် ပိူင်သႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းပၼ်ႇၶိုၼ်ႈပႃးထႅင်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇသွင် ၸိုဝ်ႈမႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈယဝ်ႉ တေၸဵဝ်းယဝ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ မႁႃႇသလေႃးပ မႁႃႇသလေႃးၵ ပႃႇၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၸႃႉၸိူဝ်းၼႆႉၶႃႈ။ သိုဝ်ႉသႅင်သိုဝ်ႉၶမ်းဝႆႉ ပဵၼ်ပုၼ်ႈၽွၼ်းလီၼႃႇ။ ၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး ၽူဝ်မေးမီးလွင်ႈၶေႉလွင်ႈၶဵင်ႇ လုၵ်ႈလၢင်းမီးလွင်ႈၶေႉလွင်ႈၶဵင်ႇ မီးလွင်ႈၶေႉၶဵင်ႇ လွင်ႈတၢင်းမၢၵ်ႈမီးပၢႆး ပၢႆးမၢၵ်ႈမီးၸီးပွႆးယေး ၽူဝ်မေးတႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ။ ပွၵ်ႈတႃႇႁူး ဝၼ်းပုတ်ႉတီႈ 2 လိူၼ် 5 မႂ်ႇ ၶိုၼ်ႈ 5 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ ၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးတႆႈ ၵူမ်ႈၵွမ်ႈၼွမ်းဝႆႈ လႆႈဢထိထၢၼ်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ပၢၼ်ပဵၼ်ၵူၼ်းၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼႃႈၵၢၼ်လႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုတ်ႉၸႃႇပိတ်ႉၸေး ၼႂ်းပၢၼ်ပဵၼ်ၵူၼ်းၼၼ်ႉ တဵမ်ထူၼ်ႈၸေးၸုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၼ်ႉ ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် တွင်းသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၼ်ႉၵေႃႈ ယႃႇလိုမ်းၵၼ် ႁၼ်ၸႂ်ဝၼ်းႁႃႉ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်ႇၼွင်ႉတၢမ်ၸႂ်။